ၼိုင်ႈပီၼိုင်ႈပွၵ်ႈ လူဝ်ႇလႆႈၸူးတူၺ်း ထွမ်ႇတၢင်းၼႆႉၶႃႈ။ တူၺ်းပေႇတၢင်ႇႁႃႈထၢတ်ႈ ၵၢၼ်ၵူတ်ႇၸႅတ်ႈၸူဝ်ႈၵၢမ်ႇၸႃႇတႃႇၸၢတ်ႈပၢၼ် ၽေးၵိုင်ႉၵၢင်ႉ လွင်ႈလီၵူဝ် တီႈလူဝ်ႇလႆႈၾၢင်ႉသတိ တိုဝ်ႉတၢင်းတီႈတေၵိူတ်ႇလွင်ႈၸဵပ်းပဵၼ်ပၢႆးၼႂ်းတူဝ်ၶိင်း ထတ်းသၢင်ႁႅင်းထၢတ်ႈ ႁႂ်ႈလႅၵ်ႈလၢႆႈ ၸွႆႈၵမ်ႉထႅမ်ၸူဝ်ႈ ႁူႉငဝ်းလၢႆးၸၢတ်ႈပၢၼ်တၢင်းၼႃႈ ၶိင်ႇလႂ်လီ ပီလႂ်ႁၢႆႉ လိူၼ်လႂ်ၶႅမ်ႉ ဝၼ်းလႂ်ၵျႃႉ ႁူႉၼႃႈၵၢၼ်ဢၼ်ထုၵ်ႇမႅၼ်ႈၸွမ်းၸူဝ်ႈၵၢမ်ႇၸႃႇတႃႇ တီႈပေႃးႁဝ်းလႆႈႁဵတ်းယဝ်ႉ တိုၼ်းတေၶိုၼ်ႈယႂ်ႇမႂ်ႇသုင်။ ပႃးထူင်ငိုၼ်း ၸႂ်ႉဢႅပ်ႇသူဢႅပ်ႇငိုၼ်း သီဢီႈသင် ႁႃငိုၼ်းမႃး ႁွမ်ငိုၼ်းလႆႈလီ၊ သႂ်ႇသိူဝ်ႈၶူဝ်းသီဢီႈသင် တေမီးမႅတ်ႉတႃႇဢၸုၼ်းလီ၊ ၸႂ်ႉလူတ်ႉၵႃးသီဢီႈသင် တေမၢၵ်ႈမီးငိုၼ်းၶမ်း လႄႈ လွတ်ႈၽေးၶဵၼ်လႆႈလီ၊ ဝၢႆႇႁူဝ်ၼွၼ်းၵႂႃႇၸူးၾၢႆႇၼႃႈတၢင်းလႂ် ၸူဝ်ႈတေလီၶိုၼ်ႈ လွင်ႈၵၢၼ်ငိုၼ်းလႄႈတၢင်းႁၵ်ႉၸိူဝ်းၼႆႉ ၸႃႉၵႂႃႇၶႃႈဢေႃႈ။ သင်သေႁၢင်ႈလီ ၽူႈၵူၼ်းႁၢင်ႈလီႁဝ်း ၽူႈလႂ်ၵေႃႈလႂ် ပႃးၸႂ်ၶႂ်ႈၸူးတူၺ်း ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၶႃႈဢေႃႈ။ ၸွႆႈလၢတ်ႈၸိုဝ်ႈ မိူင်းတီႈႁဝ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ ၶၢဝ်းယၢမ်းၵိူတ်ႇၶွင်ႁဝ်း လၢတ်ႈမႃးၶႅမ်ႉၶႅမ်ႉၼေႃႈ လၢတ်ႈမႃးတဵမ်တဵမ်ထူၼ်ႈထူၼ်ႈ။ လိူဝ်သေၼၼ်ႉၵေႃႈ ႁၢင်ႈႁႅၼ်းပႃး ၶေႃႈထၢမ်ဢဝ်ဝႆႉ ႁႂ်ႈတဵမ်ထူၼ်ႈမူၼ်ႈၸႂ်သေၵမ်း။ ၵႃႈၶၼ်ၶူးတၢင်ႇၵုင်ႇသလႃႇ 360 ယၼ်ႇၼႆၶႃႈဢေႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသလႃႇ တိုၼ်းလီ မိူင်းထႆး မႂ်ႇသုင်ၶႃႈ။